ၽူႈပိုၼ်ႉလိၵ်ႈတႆး သၢၼ်ၶွၼ်းလႄႈ လွၵ်းယၢင်ႈၶိုၵ်ႉတွၼ်းၶဝ်ၸဝ်ႈ။ ၵူဝ်ၶိူဝ်းတႆး ဢမ်ႇႁူႉၸၵ်း ၸဝ်ႈၶူးမေႃတႆး ၶၢႆးၸိူဝ်ႉၸၢတ်ႈသိူဝ်ၼႆသေ ၸဝ်ႈလုင်းၶုၼ်မႁႃႇ လႆႈၶၢမ်ႇယၢပ်ႇသေ သွၵ်ႈတဝ်ႁႃၵဵပ်းပိုၼ်းၶဝ်ၸဝ်ႈမႃးဢိူဝ်ႈ။ ၵူဝ်ၵႂၢမ်းတႆး ဢမ်ႇမီးဢၼ်မူၼ်ႈၸႂ်။ ၵူၼ်းထဝ်ႈၵူၼ်းၵႄႇ ၵူၼ်းဝၢၼ်ႈၼွၵ်ႈၼႃးပၢင်ႇ ၵူၼ်းသူင်ပွႆးလမ်း ၵူၼ်းႁၵ်ႉၾိင်ႈထုင်းတႆးၼႆသေ လုင်းဢေႃးၸေႇယႃႉ သီႇပေႃႉ လႆႈဢွၼ်တင်ႈၸၢတ်ႈသႅင်းတႆးမႃး ႁူဝ်ႁႅၵ်ႈသုတ်းပိူၼ်ႈဢိူဝ်ႈ။ ၵူဝ်တႆးဢၢၼ်ႇလိၵ်ႈတႆး ဢမ်ႇပွင်ႇၵၼ်ၼႆသေ တွၵ်ႇတိူဝ်ႇ လုင်းပႃႉၺၢၼ်ႇ လႆႈတိုၵ်းသူၼ်းႁူမ်ႈၵၼ်တင်းၽူႈမီးပိုၼ်းႁူႉသေ သင်ၶၸဝ်ႈၶဝ် ဢွၼ်သႂ်ႇတူဝ်လိၵ်ႈ သဵင်တႅတ်ႈမႃးဢိူဝ်ႈ။ ၵူဝ်လိၵ်ႈတႆးႁဝ်း ႁၢႆၵႂႃႇယွၼ်ႉမိုဝ်းၽူႈၶဵၼ်ၼႆသေ ပေႃႈထဝ်ႈတၢင်းၵႄး လႆႈႁဵတ်းပပ်ႉဢွၵ်ႇၵူႈၸိူဝ်ႉၸိူဝ်ႉ လႆႈၵႂႃႇသွၼ်လိၵ်ႈတႆး ပၼ်ၸပၢၼ်ႇ တႅမ်ႈပိုၼ်းမိူင်းၼႆး ပၼ်ၸပၢၼ်ႇ ၽၢၵ်ႇႁႂ်ႈၸပၢၼ်ႇ ၵဵပ်းသိမ်းဝႆႉပၼ် ၼႆမႃးဢိူဝ်ႈ။ ၵူဝ်လိၵ်ႈတႆး ဢမ်ႇမီးပိူင်သွၼ်ၼႆသေ သြႃႇၸၢႆးဢွင်ႇထုၼ်း ဢွၼ်ႁူဝ်တင်ႈတႄႇ ပပ်ႉႁူဝ်သိူဝ် ထိုင်မႃး ပပ်ႉမႃႉႁႃႈတူဝ်ၸိူဝ်းၼႆႉမႃးဢိူဝ်ႈ။ ၵူဝ်ၵႂၢမ်းတႆး ဢမ်ႇၶိုတ်းၵၢပ်ႈၶိုတ်းပၢၼ် တွၼ်ႈတႃႇၵူၼ်းၼုမ်ႇၼႆသေ တွၵ်ႇတိူဝ်ႇ သြႃႇၸၢႆးၶမ်းလဵၵ်း ဝူၼ်ႉၶူင်တႅမ်ႈမႃး တင်ႈတႄႇႁႅၵ်ႈဢိူဝ်ႈ။ ၵူဝ်လိၵ်ႈလူင်တႆး ဢမ်ႇၶိုတ်းၸၼ်ႉ ဢမ်ႇၶိုတ်းၵၢပ်ႈ ၵူဝ်သႅၼ်းႁုၼ်ႈမႂ်ႇထၢင်ႇလဵၵ်ႉသေ ထိုမ်ႈပႅတ်ႈသႅင်လီၼႆသေ ၸဝ်ႈၶူးၶမ်းမႆ ထမ်ႇမသႃႇမိ ဢွၼ်တင်ႈပၢင်ၵုမ်ၶွၼ်ႇၾရႅၼ်ႉလိၵ်ႈလူင် ဢွၼ်တင်ႈၸၼ်ႉၸွမ် တႃႇဢဝ်လိၵ်ႈလူင်ပဵၼ်မႃး ၵိင်ႇၽႄၵၢၼ်ႁဵၼ်းႁႃ တွၼ်ႈၼိုင်ႈဢိူဝ်ႈ။ ၵူဝ်လိၵ်ႈတႆး ဢမ်ႇၶဝ်ႈထိုင်လုမ်ႈၾႃႉ ၵူဝ်လုၵ်ႈဢွၼ်ႇတႆး ဢမ်ႇမီးလိၵ်ႈၸႂ်ႉ ၼႂ်းဢွၼ်ႊလၢႆႊၼႆသေ ၸဝ်ႈသြႃႇသုၶမိၼ်ႇတ ၸဝ်ႈသုၶမ်းတၢင်ႉယၢၼ်း ဢွၼ်ႁူဝ်ၸတ်းၵၢၼ်မႃးဢိူဝ်ႈ။ ၸိူဝ်းၼႆႉ ၸႃႉယူႇလိုၵ်ႉတၼ် ဢမ်ႇဝႆႉၵႃႈၶၼ်တူဝ်ၵဝ်ႇသေ ၼႄၼမ်ႉငိူဝ်ႈတေႃႇပိူၼ်ႈတၢင်ႇၸၢတ်ႈ လၢတ်ႈလႆႈၼႄႁဵတ်းတူဝ်ၶႂ်ႈယဵၼ် မဵၼ်းမတ်းၼႂ်းငၢပ်ႇၶႃသတ်းၼၼ်ႉ ၸွင်ႇပဵၼ်ႁိုဝ်ၼႆ သူလီဝူၼ်ႉၶိုၼ်းထႅင်ႈၵမ်းၼိုင်ႈ။ ပိုင်ႈပိူၼ်ႈဝႆႉတီႈသွင် ပူၵ်းပွင်ယုၵ်ႉယွင်ႈၶိူဝ်းၼႆႉ ဝႆႉပဵၼ်တီႈၼိုင်ႈတႃႉ။